ဢၢႆႈလွႆၶေႃ မိူဝ်ႈပႆႇလႅင်းၵေႃႈ ႁဝ်ႇၵူႈဝၼ်း။ ၵမ်းၼႆႉ ၾႆးလပ်း မၼ်းယင်းမႃးဝႃႈ တူၺ်း ၶၢႆယႃႈမၼ်းၼႃႇ ၾႆးၾႃႉလပ်း မၼ်းယင်းမႃးထၢႆႇထွတ်ႈသူတ်းလႄႈဝႃႈလႃႈ ဝႃႈၵူၼ်းယူႇမိူင်းထႆးၼႆႉ ဢမ်ႇၺွပ်းဢေႃႈဝႃႈ။ ၵူၼ်းယူႇမိူင်းထႆးၼႆႉ ၺႃးမႄးလၢႆလၢႆဝႃႈ။ ၵေႃႈႁႂ်ႈမႃးယူႇမိူင်းတႆးၼၼ်ႉလႄႈ ၼႆဝႃႈ။ သမ်ႉထႅင်ႈလွင်ႈၼိုင်ႈဝႃႈ ႁဵတ်းသင်လႄႈ SSPP ၼႆႉ ဢမ်ႇၸၢင်ႈဢဝ်ၶၢဝ်းယၢမ်း တႃႇတေတိုၵ်းမၢၼ်ႈ တႃႇတေတိုၵ်းဢဝ်မိူင်းၵွၼ်းၶေႃၼႆႉ ယွၼ်ႉၶူဝ်းလၢႆးၼႆႉ ၸၼ်ၶႅင်ႇၸၼ်ၶႃ ႁဵတ်းႁၢႆႉမုင်ႈႁၢႆႉတေႃႇတႆးၶဝ် ၶဝ်ဢမ်ႇတၼ်းၵႂႃႇတိုၵ်းၽႂ်ၼႆဝႃႈ။ ၶဝ်ၵူဝ်မႃးႁႃတိုၵ်းတႆးဝႆႉၼႆဝႃႈ။ ႁႃမႃးၶႄႇတူဝ်ၶိုၼ်းတႆးဝႆႉၼႆဝႃႈ။ လွင်ႈၼႆႉ ၶႃႈတေမႃးလၢတ်ႈၼႆႉ ၶႃႈတေလၢတ်ႈၼႆဝႃႈ ၵူႈဝၼ်းၼႆႉၼႃႇ ပေႃးမႂ်းမီးမၢၵ်ႇတႃတူၺ်း မႂ်းမီးႁူလႆႈငိၼ်း မႂ်းမီးဢွၵ်းဢွႆဝူၼ်ႉ မႂ်းတေႁူႉ ႁဵတ်းသင်လႃႇၼႆ ၶူဝ်းလၢႆးၼႆႉ မႃးယူႇတၢင်းၸၢၼ်းသဵင်ႈမူတ်းဢႃႈ။ ၸွင်ႇသူပဵင်းပေႃးၸႂ်သူ မိူဝ်ႈၼၼ်ႉ သူၼႄးၶူဝ်းလၢႆးပူၼ်ႉပႅၼ်မိူဝ်းပွတ်းႁွင်ႇ သူပႆႇၵႄႇၼပ်ႉၸႂ် သူႁဵတ်းမႃးသီႇႁႃႈငႃးပႃး ၽိုတ်ႇတင်းၼမ်ႉၸၢင် တင်းၶူဝ်လမ် တင်းလၢႆးၵမ်လႄႈ ပဵၼ်တီႈယူႇၶူဝ်းလၢႆးလႃးလႃး ၸိူင်ႉၼႆၼႃႇ။ တီႈမိူဝ်ႈပၢၼ်ၵဝ်လႄႈ တင်းလၢႆးၵမ် တင်းၵဵင်းတွင်း ၸိူင်ႉၼႆ သူမႃးၽိုတ်ႇယူႇ တင်းၵျူပ်ႉၵွင်ႈတွၼ်းၼႆႉၵေႃႈ သူၵေႃႈမႃးၽိုတ်ႇယူႇ မႃးႁႃတၢင်းၽိတ်းဢႃႈ။ ဢဝ်လူတ်ႉမႃးပွႆႇသႂ်ႇ ထဵင်ႁႆႈထဵင်ၼႃးၵေႃႈဢမ်ႇဝႆႉ။ ဢၼ်ၼႆႉပဵၼ်လွင်ႈတၢင်းမၼ်း တီႈဝႃႈ ၶူဝ်းလၢႆးၸၼ်ၶႅင်ႇၸၼ်ၶႃၼႆႉ မၼ်းပဵၼ်ၶဝ်ႈသူမူတ်းယဝ်ႉ မၼ်းၼႆႉၶဝ်ႈၸုမ်း SSPP မူတ်းဢႃႈ ဢၼ်လၢတ်ႈဢႃႈ ၸိူဝ်းၼၼ်ႉ။ ဢၼ်မႂ်းမႃးလၢတ်ႈၵူႈဝၼ်းၼႆႉ မိူၼ်တင်းဝႃႈ မႂ်းမႃးလၢတ်ႈ ဢေႃႈလႄႈ ပၼ်ပိူၼ်ႈႁၼ်သႆႈႁၼ်တပ်းႁၼ်ၶူၵ်းၼႂ်းသူဝႆႉ။ မၼ်းမီးလွင်ႈသင် ပိူၼ်ႈႁူႉပိူၼ်ႈႁၼ်မူတ်းဢႃႈ။ ၵူၼ်းမိူင်းမၼ်းၸႂ်ႁူၼူၵ်ႇတႃဝၢတ်ႇ ၵႃႈပၢၼ်မိူဝ်ႈလဵဝ်ၼၼ်ႉၼႃႇ။ ၽႂ်ႁဵတ်းလႂ် ၸုမ်းလႂ်ပဵၼ်ႁိုဝ် ႁဵတ်းသိုဝ်ႈ ၸုမ်းလႂ်ႁဵတ်း ၼႂ်းလွင်ႈတႃ ၸုမ်းလႂ်ၵေႃႈ ႁူမ်ႈပိူၼ်ႈၼႆႉ မႃးတိုၵ်းၵၼ်ဝႃႈၼၼ်။ တီႈၶဝ်တိုၵ်း ဢမ်ႇတိုၵ်းလွႆဝႃႈ မိူဝ်ႈၼၼ်ႉၼႆႉ ပိူၼ်ႈဝႃႈ ႁဵတ်းသင်လွႆ ၶဝ်ဢမ်ႇႁတ်းတၵ်ႉသဵင်ၼႆ ၵူၼ်းမိူင်းပိူၼ်ႈထၢမ်ၵၼ် လၢႆးသူတ်းမၼ်းၼေႃႈ မၼ်းၵေႃႈသမ်ႉတွပ်ႇဝႃႈ ၶဝ်ဢမ်ႇမီးၶၢဝ်းယၢမ်းလႂ် တေတိုၵ်းလွႆဝႃႈ ၶဝ်မီးၶၢဝ်းယၢမ်းလႂ် တိုၵ်းတႆးဝႆႉ။ ႁဵတ်းဝႃႈ ၼႄးၶူဝ်းလၢႆးၵႂႃႇ တမ်းၶူပ်းတမ်းမႄးၶဝ် ႁႂ်ႈၶဝ်ဢမ်ႇႁတ်းဝၢင်းပိူၼ်ႈဝႃႈ။ ဢမ်ႇၶႂ်ႈဝၢင်းပိူၼ်ႈ ၵေႃႈဝႃႈ ၵူဝ်ပိူၼ်ႈမႃးႁဵတ်းႁင်းႁဝ်းၼႆဝႃႈ။ သူဝႃႈ ဢမ်ႇႁတ်းႁဵတ်းႁင်းသူ ဢၼ်ဝႃႈလွႆ ဢၼ်ဝႃႈၼၼ်ႉ လွႆၼႆႉ မၼ်းတိုၵ်းမၢၼ်ႈ ဝၼ်းမိူဝ်ႈၼႆႉၼႃႇ။ မၼ်းၵေႃႈတိုၵ်းမၢၼ်ႈယူႇ။ ၼႂ်းၸုမ်း SPNCC သူၼႆႉၵေႃႈ ပႃးသူၸုမ်းၼိုင်ႈဢႃႈ ဝၼ်းမိူဝ်ႈၼႆႉ။ ၵူဝ်းၵၢင်ႉၵေႃႈ တိုၼ်းဝၢင်းသူဢႃႈ ပိူၼ်ႈဢွၵ်ႇလိၵ်ႈမႃး ပဵၼ်ၽုင်ပဵၼ်ၽုင်ဝႆႉ။ ၽူႈလွႆၵေႃႈ ဝၢင်းသူဢႃႈ။ ပိူၼ်ႈတိုၵ်းမၢၼ်ႈၵေႃႈ ဢမ်ႇတိုၵ်း မၢၼ်ႈဢၼ်ဢွၵ်ႇၶလိပ်ႉ ဢၼ်လွႆဢၼ်မႃးလၢတ်ႈ ဢွၵ်ႇၶလိပ်ႉဝီႇတီႇဢူဝ်ႇလႄႈ လၢတ်ႈဢွၵ်ႇမႃးၵေႃႈမီး။ မိူဝ်ႈႁဝ်းယူႇၼမ်ႉၶမ်းၼႆႉ မိူဝ်ႈႁဝ်းတိုၵ်းဢဝ် သူဢမ်ႇမႃးၸွႆႈႁဝ်းတိုၵ်း၊ ပေႃးႁဝ်းတိုၵ်းလႄႈ သူမႃးၽိုတ်ႉယူႇ မႃးႁိမ်ယူႇၼႆ။ ဢၼ်ၼၼ်ႉပဵၼ်ဢၵျၢင်ႉၶဝ် ဢၵျၢင်ႉၶူဝ်းၶဵဝ်။ ဢၼ်လႄႈ ႁဵတ်းသင်လႃႇၼႆ ၶဝ်ဢမ်ႇၵႂႃႇၸွႆႈမၼ်းတိုၵ်းၼႆ ပေႃးမၼ်းတိုၵ်းမၢၼ်ႈၼေႃႈ ၶဝ်ဢမ်ႇႁတ်းတိုၵ်း၊ ပေႃးမၢၼ်ႈၼႆ ၶဝ်ဢမ်ႇႁတ်းတိုၵ်း၊ ၶဝ်ၵိၼ်ၵျေႃႇလေႃႇၵွၵ်းၼၼ်ႉၼႃႇ။ မၢၼ်ႈၼၼ်ႉ တူၺ်းလႃႇၼၼ်ႉ ၼႂ်းၶလိပ်ႉဝီႇတီႇဢူဝ်ႇၸိူဝ်းၼႆႉ မၼ်းၵေႃႈႁၼ်ၼေႃႈ။ ပိုတ်ႇၵႂၢမ်းၶႄႇ ငွင်ႈငွင်ႈငႄႈငႄႈၵေႃႈ ႁႆႈၵေႃႈမီး ဢဝ်လုၵ်ႈၼွင်ႉတပႄး ပဵၼ်တႆးၼႆႉၵေႃႈ ပႂ်ႉသူင်ႇဢႃႁၢၼ် ပႂ်ႉယၢင်ႇၼႆ ပီႈၼွင်ႉၶဝ်ၵေႃႈ လႆႈႁၼ်ႁူဝ်ၶမ်ႈ တေႃႇမႃးတၢင်ႇ မၼ်းပဵၼ်တၢင်ႇပိူၼ်ႈတၢင်ႇ ယဝ်ႉ ပိူၼ်ႈတၢင်ႇ ယဝ်ႉ မႃးတၢင်ႇၼႆႉ မၼ်းၼႆႉ ၽိတ်းၵူတ်ႇၾဵတ်ႉ။ သမ်ႉထႅင်ႈလွင်ႈၼိုင်ႈ ဝႃႈ ပေႃးတိုၵ်းမႃးၼႆ ၶဝ်ဢမ်ႇတၼ်းတိုၵ်း ၶဝ်လူဝ်ႇတိုၵ်းတႆးဝႃႈၼၼ်။ ၵေႃႈၶဝ်မၵ်းမၼ်ႈဝႃႈ ၶူဝ်းလၢႆးၼႆႉ ပဵၼ်ၵူၼ်းၸၼ်ၶႅင်ႇၸၼ်ၶႃ ပဵၼ်ၽူႈၶဵၼ်ၶဝ်ၼၼ်ႉၼႃႇ။ ၵမ်းၼႆႉ ၶဝ်ယၢမ်ႈလႆႈတိုၵ်းပေႉ ၵမ်းၼႆႉ ဢၼ်ပေႉၵေႃႈ ဢမ်ႇၸႂ်ႈဝႃႈ ၼႃႈလီဢူၵ်းလီၸႂ် ယၢင်ႇၸွမ်းၶဝ်လူး။ ၵွပ်ႈဝႃႈ ၶဝ်ႁွင်ႉမႃး သၢမ်သီႇၸုမ်း မၼ်းၵိုင်ႇငၢမ်ႇၵၼ်။ ပေႃးၸုမ်းၼူၼ်ႉၸုမ်းၼႆႉ ၶဝ်ဢမ်ႇၶလၢင်ႇလူး။ ဝၼ်းမိူဝ်ႈၼႆႉၵေႃႈ မီးဝႃႉၼူၼ်လင်ၶဝ်ၵၼ်ၼႃႇ။ ပေႃးမီးဝႃႉၼႆ ၵွႆလဵမ်ႈလႄႈ ၼႂ်းဝၢၼ်ႈႁႆးၼၼ်ႉ။ ၸဝ်ႈၶႃႈ ဢမ်ႇၸႂ်ႈဝႃႈ ပဵၼ်ၸႂ်ၶူဝ်းလၢႆးလၢၼ်ႉ ၵူၺ်းၵႃႈ ၵူၼ်းႁဝ်းၼႆႉ ႁဝ်းယူႇၼႂ်းမိုဝ်းပိူၼ်ႈၼႆလႄႈ ပိူၼ်ႈၸၼ်သၼင်ႁဝ်းလႄႈ ႁဝ်းမႃးဢုပ်ႇၼႆႉ မၼ်းမီးလွင်ႈသင်။ ႁဝ်းယူႇပႃႈတႂ်ႈပိူၼ်ႈဝႆႉ။ ၸုမ်းလႂ်ၵေႃႈ ပႆႇပေႉတူဝ် တေဝႃႈၸုမ်း။ ပေႃးၸုမ်းတေႃႇၸုမ်းၼႆႉ မၼ်းတွၼ်ႈ မၼ်းလႆႈလူး မၼ်းတွၼ်ႈၵူဝ်ၽႂ်လူး။ ၶူဝ်းလၢႆးၵေႃႈ ၵဝ်တေမွၵ်ႇၼႆႉ မၼ်းမႆႈပႆထၢင်ႇလဵၵ်ႉၼႃႇ။ ထၢင်ႇလဵၵ်ႉၶူဝ်းလၢႆးဝႃႈ ယုင်ႈယုင်ႈ ၶႃႈလႃႈ သင်ထွႆပွတ်းႁွင်ႇၼႆႉ မၼ်းသၢမ်သီႇၸုမ်း။ သူပဵၼ်ၵူၼ်းၵေႃႈ ႁွင်ႉမႃး ၵမ်းလိုၼ်းမႃး သူလႆႈသင်လႃႇ ၼမ်ႉမဵတ်ႉ ၼမ်ႉတွၼ်းၽွၼ်းလီမၼ်း မၼ်းမိူၼ်ၼႆ ပိူၼ်ႈတိုၵ်ႉပူႇသူၵေႃႈ ၼင်ႇၼၼ်လႃႇ။ ဢၼ်သူၵေႃႈ ႁွင်ႉမႃးလႆႈ ၵိၼ်ၶဝ်ႈလႆႈ တူၺ်းၽႅၼ်ႇတီႈလႆႈ တႃႇတေတိုၵ်းၶူဝ်းလၢႆးမိူၼ်ၼၼ် ပိူၼ်ႈႁၼ်ၵၼ် မူတ်း ၶႅပ်းႁၢင်ႈၵမ်ႇလူဝ်ႇမႃးတၢင်ႇ ၵူၼ်းမိူင်းတႆး ပိူၼ်ႈႁၼ်တၢင်ႇၵူႈဝၼ်း။ ဢၼ်ၵၢင်ၼႆႉ ဢၼ်ၵၢင်ၽႅၼ်ႇတီႈလႄႈ လၢတ်ႈၵႂၢမ်းဝႃႉ ၵႂၢမ်းပလွင် ၵႂၢမ်းသင်သႂ်ၼၼ်ႉ မႃးၽဵဝ်ႈၶူဝ်းလၢႆး မိူဝ်ႈဝၼ်းၼၼ်ႉၼႃႇ။ ၶၢဝ်းတၢင်းသွင်သၢမ်လိူၼ်ၼၼ်ႉ ၽဵဝ်ႈၽဵဝ်ႈၼၼ်ႉ တေႃႇပေႃးလႆႈထွႆဢွၵ်ႇမႃး တၢင်းပွတ်းႁွင်ႇၼၼ်ႉ ႁဵတ်းသင်လႃႇ မၼ်းသၢမ်သီႇၸုမ်း မၼ်းၵိုင်ႇႁႅင်းၵူၼ်း မၼ်းၵိုင်ႇငၢမ်ႇၵၼ်လႆႈ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉသမ်ႉ ဝၼ်းမိူဝ်ႈၼႆႉၼႆႉ ပိူၼ်ႈလႆႈၸႂ်ႉဢဝ်သူမႃးၸႂ်ႉၵၢၼ်ၸႂ်ႉငၢၼ်း သူဝႃႈသူလႆႈၶျေႃးမႃးတိုၵ်းတႆးၼႆၼေႃႈ မႃးတိုၵ်းၶူဝ်းလၢႆးႁႂ်ႈဢွၵ်ႇပႅတ်ႈယဝ်ႉ သူလႆႈယူႇ သူၵေႃႈဢမ်ႇလႆႈယူႇလူး ဝၼ်းမိူဝ်ႈၼႆႉ ဢမ်ႇဝူၼ်ႉလႆႈလႃႇ ဝူၼ်ႉမိူဝ်ႈလႂ်ဢၢႆမိူဝ်ႈၼၼ်ႉၼႃႇ ၸိုဝ်ႈသဵင်တႆးၼဝ်ႈ ယွၼ်ႉသူၼႆႉ ပိူၼ်ႈထၢင်ႇလဵၵ်းတႆးၵေႃႈ ယွၼ်ႉၸုမ်းသူၼႆႉ။ ႁဵတ်းသင်လႃႇၼႆ ႁဵတ်းဢမ်ႇလႆႈလွင်ႈလႆႈတႃ မၼ်းတိုၵ်းၵမ်းၼႆႉ ပလွင်ၶဝ်ၵေႃႈ တိုၼ်းဝႃႈယဝ်ႉ ဝႃႈ SSPP ၼႆႉ မိူဝ်ႈၶဝ်တိုၵ်း မိူဝ်ႈၶဝ်တိုၵ်းမၢၼ်ႈၼေႃႈ သမ်ႉမႃးယူႇၼႂ်းၸုမ်းၶဝ် သမ်ႉမႃးယူႇၼႂ်း SSPP တေလုၵ်ႉၶိုၼ်ႈမႃး သမ်ႉတိုၵ်းၼႆ တေႃႈလဵဝ်ၼႆႉ ပလွင်ၶဝ်ပေႉဝႆႉယဝ်ႉၼႃႇ တေလိုပ်ႈၶဝ်ႈပႅတ်ႈမၼ်းဝႃႈ တင်းၼွင်ၶဵဝ် သီႇပေႃႉ ၵျွၵ်ႉမႄးၼႆႉ ပလွင်ၶဝ်လိုပ်ႈပႅတ်ႈသဵင်ႈသဵင်ႈဝႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ လွင်ႈတၢင်းမၼ်းၼႆႉ ၶဝ်ၼၼ်ႉ ပႆႇႁူႉတူဝ်ၶဝ်။ ၵမ်းၼႆႉ ၶဝ်ဢမ်ႇၶႂ်ႈမီးတီႈယူႇၼႃႇ၊ ပေႃးၶဝ်ၼၼ်ႉ ဢမ်ႇၶႂ်ႈယူႇလႆႈတီႈၼႃႇ၊ ဢၼ်ၶဝ်လိုပ်ႈၶဝ်လႃႈ ၸိူဝ်းၼႆႉ ၶဝ်ဢမ်ႇၸႂ်ႈယူႇလႆႈတီႈ၊ ဢမ်ႇၸႂ်ႈဢုပ်ႉလႆႈတီႈ။ ပေႃးဝႃႈႁဵတ်းသင် သူဢမ်ႇယူႇလႃႇ၊ ပေႃးလႆႈၸၢင်ႈတိုၵ်းၶဝ်လႃႈပႅတ်ႈ ၶဝ်သမ်ႉဝႃႈ ဝၼ်းၼၼ်ႉ မိူဝ်ႈၼၼ်ႉ မႃးတိုၵ်း ဢၼ်ၶဝ် ဢၼ်သိုၵ်း 1027 ၶဝ်တိုၵ်း ၶဝ်တိုၵ်းၵႂႃႇတီႈမၢၼ်ႈၼႃႇ၊ ၶဝ်မႃးတိုၵ်းၵႂႃႇတီႈႁဝ်း သမ်ႉမႃးၼႆလႄႈၵမ်းၼႆႉ ဢမ်ႇၸၢင်ႈလၢတ်ႈသင်လႃႇ၊ မၼ်းတိုၵ်းၵၼ်လူး၊ ၵႂၢမ်းၵိုၼ်းတိုၵ်းၼႃႇ၊ ၵႂၢမ်းၵိုၼ်းတိုၵ်းၼႃႇ လွင်ႈမိူၵ်ႈၼႆႉ မၼ်းတေမႃးၸွမ်းၵၼ်။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉသမ်ႉ လၢတ်ႈၵႂႃႇလၢတ်ႈမႃးသမ်ႉဝႃႈ ၶူဝ်းဢမ်ႇၸၢင်ႈၼႄသင်ၵေႃႈလႆႈ၊ ၶူဝ်းလၢႆးထွႆမူတ်းယဝ်ႉ။ ၵမ်းၼႆႉ ၶဝ်ဢမ်ႇၶိုၼ်းၵေႃႈ ဢဝ်မၢၵ်ႇၵႂႃႇၵၢင် ၵၢင်ဝႆႉၵႃႈၼႆႉ ၵႃႈၼႆႉ ၵႃႈလုၵ်ႈၼႆႉပႆႇတႅၵ်ႇ လုၵ်ႈၼႆႉပႆႇတႅၵ်ႇၼႆ သမ်ႉၼႄၶူဝ်းလၢႆးၵမ်းၼႆႉ ဢဝ်ၶိုၼ်းၶိုၼ်းတႄႉ ၶဝ်ပႆပူၼ်ႉၵၢင်ၶိုၼ်းၼိုင်ႈၵွၼ်ႇ။ ၼင်ႇႁိုဝ်တေႁႃတၢင်းၽိတ်း မၼ်းမီးလွင်ႈတၢင်းၽိတ်း ၶူဝ်းလၢႆးမီးတၢင်းၽိတ်း ၵေႃႈတေႁႃတၢင်းၽိတ်းသႂ်ႇၶူဝ်းလၢႆး။ ၼင်ႇႁိုဝ်တေဢဝ်တိူဝ်ႉတၢင်းၼႆလႄႈ ၶဝ်မႃးဝတ်ႉၸႃးၼႆ မႃးၽဵဝ်ႈၶူဝ်းလၢႆး။ ဢၼ်ၼႆႉပဵၼ်ၽႅၼ်ၵၢၼ်ၶဝ် ပဵၼ်ၽႅၼ်ၵၢၼ်ပိူၼ်ႈတမ်းပၢင်းပၼ် ႁႂ်ႈတႆးတေႃႇတႆးလႆႈလေႃႇၵၼ်ၼႆႉ ဢဝ်ၸိုဝ်ႈသဵင်တႆးၼဝ်ႈတင်းသွင်ၸုမ်း။ တီႈတႄႉမၼ်းၼႆႉ ၶဝ်ဢမ်ႇႁူႉ ၶဝ်တူၵ်းလွၵ်းပိူၼ်ႈၼေႃႈ။ ၸုမ်းဢႅတ်ႉသ်ပီႇပီႇၼႆႉ တူၵ်းလွၵ်းပိူၼ်ႈၼေႃႈ ၼႃႇ ဝၼ်းမိူဝ်ႈၼႆႉ။ ပိူၼ်ႈဢဝ်ပဵၼ်ၶွၼ်ႉတဝ်ႉလီ ပဵၼ်ၶႅပ်းလီၼႆလႄႈ တႃႇတေတႆႇ တႃႇတေယဵပ်ႇဝႆႉလႄႈ ႁႂ်ႈဢဝ်မႃးတေႃႇၵၼ် ပဵၼ်မၢၵ်ႇတူဝ်ၼိုင်ႈ ပဵၼ်မၢၵ်ႇတေႃႇၵႆႇ ဢၼ်ၼၼ်ႉၼႃႇ။ ပိူၼ်ႈတေႃႇ ဢဝ်ထူဝ်းၼႃးလၢႆလၢႆ ပေႃးတေႃႇလႂ်ၶိုၼ်ႈတိုၵ်း ပေႃးဢမ်ႇတိုၵ်းၵေႃႈ ပိူၼ်ႈၵွင်ႈၼဵပ်ႇပႅတ်ႈ။ ပေႃးႁၼ်မႃး တႃႇၵူၼ်းမႃးၼႆၵေႃႈ ဢၢႆႈယၢင်ႇၼၼ်ႉ ဢၢႆႈတၼ်းဢွင်ႇၼၼ်ႉၼႃႇ တၢႆမၼ်းၼႃႇ ပိူၼ်ႈထွႆတၢင်းလင်ၼၼ်ႉ ယိုဝ်းတၢင်းလင်ၼၼ်ႉၼႃႇ။ ၼႃႇ ပဵၼ်ၸုမ်းၶဝ်ၶိုၼ်းၼႆၵွၼ်ႇၼႃႇ ၵေႃႈႁဵတ်း ၵူၼ်းဢၼ်ႁႂ်ႈတႆးတၢႆၼႆႉၵေႃႈ ပဵၼ်ၸုမ်း ပဵၼ်ဢၼ်ႁူဝ်ၼႃႈၶဝ်ၼၼ်ႉၼႃႇ ၵေႃႈႁူႉ ၶဝ်ၵေႃႈႁူႉတူဝ်ၶဝ်လီယူႇ။ ၵူၺ်းၵႃႈ ၶဝ် ဢၼ်တၢႆမၼ်း ၵူၼ်းလူင်မၼ်းလႆႈတၢႆယဝ်ႉ မၼ်းလႆႈၵိၼ်ၵျေႃႇၼႃႇ။ ၵူၺ်းၵႃႈ ဢၼ်တၢႆၼႆႉ ပဵၼ်လုၵ်ႈမေးတႆး ၶဝ်ၵဵပ်းၵႂႃႇၼၼ်ႉၼႃႇ ၵေႃႈၵဵပ်းၵႂႃႇ သင်လႃႇ ၵႂႃႇႁဵတ်းႁႂ်ႈတႆးႁဝ်းလႆႈ ပေႃးလႆႈၽိတ်းလႆႈမေႃးၵၼ်ၶိုၼ်း။ ဢဝ်ၵႂႃႇတၢႆ တၢႆတႅၼ်းတၢင်ပိူၼ်ႈ ဢၼ်ၼၼ်ႉၼႃႇ။ မၼ်းမိူၼ်ၼႆၶႃႈ မၼ်းမိူၼ်ၼႆ။ ၵၢၼ်မိူင်းၼႆႉ ပေႃးႁဝ်းတူၺ်းလီလီ ႁဝ်းၵေႃႈတေႁူႉ။ သမ်ႉဝႃႈ ၸုမ်းသိုၵ်းၵႂႃႇႁူမ်ႈမၢၼ်ႈဝႃႈ ၵေႃႈဢၼ်လႆႈၵိၼ်ၵျေႃႇလေႃႇၵွၵ်းဢႃႈလႃႈ ၵူႈၵႃႈတီႈတီႈၼႆႉၵေႃႈ ပဵၼ်သူလၢႆလၢႆဢႃႈ။ ပဵၼ်ၸုမ်းၶဝ်လၢႆလၢႆ။ ဢၼ်မိူဝ်ႈလွႆႁူၼ်းၵေႃႈ ႁၼ်ဢဝ်ၼေႃႈ ၶိုၼ်ႈမႃးၸွမ်းၵၼ်ၼေႃႈ။ မိူဝ်ႈတိုၵ်းၵၼ်ၵေႃႈ တိုၵ်းဢဝ် ၵႃႇလႃႇသဵဝ်ႈလႄႈ မၢၼ်ႈပၼ်ၵႃးၶဝ်မႃး လၢႆသိပ်းလမ်း ငိုၼ်းပဵၼ်လၢႆပၢၵ်ႇ လၢႆလၢၼ်ႉ လၢႆသႅၼ်လၢၼ်ႉ။ မိူဝ်ႈၼၼ်ႉၼႃႇ မိူဝ်ႈၶဝ်ၽဵဝ်ႈၶူဝ်းလၢႆးၼႆႉ ၵေႃႈႁၼ်ဢဝ် ၵူၼ်းမိူင်းႁၼ်ဢဝ်လၢတ်ႈၶႃႈလႃႈ။ ပေႃးၶႂ်ႈႁူႉၵေႃႈ လူဝ်ႇၶူၼ်ႉၶိုၼ်းၵႂၢမ်းၵဝ်ႇ ႁူပ်ႉၵဝ်ႇ ၶႅပ်းႁၢင်ႈၵဝ်ႇ ၼႂ်းဝီႇတီႇဢူဝ်ႇ ၼႂ်းသင်မၼ်းၼမ်ၼႃႇ ၼႂ်းယူႇထုပ်ႉဝႃႈ ၼႂ်းၾဵတ်ႉဝႃႈၼႆ ပီႈၼွင်ႉႁဝ်းၵေႃႈ တေလႆႈႁၼ်ဝႃႈ မိူဝ်ႈၼၼ်ႉ မိူဝ်ႈမီးၼွင်ႉလၢႆယိၼ်းၼမ်ၼႃႇၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ။ ပီႈၼွင်ႉ ပေႃးၶႃႈလၢတ်ႈၼမ်ၵေႃႈ သမ်ႉတေၼမ် လၢတ်ႈၼႄ လၢတ်ႈၼႄဝၼ်းဢိတ်းဢိတ်း ၵေႃႈႁႂ်ႈပွင်ႇၸႂ်ၵၼ်ဝႃႈ ဝၼ်းမိူဝ်ႈၼႆႉ ၶူဝ်းလၢႆးၼႆႉ ထွႆ ဝႃႈၶႂ်ႈၸၢင်ႈထွႆဢႃႈ။ ဝၼ်းမိူဝ်ႈၼႆႉ ၶဝ်မိပ်ႇမႃး မိပ်ႇမႃးၼႆႉ မၼ်းႁတ်းတိုၵ်းတၢင်းယဝ်ႉ တႃႇတေႁႃတၢင်းၽိတ်းသႂ်ႇၶူဝ်းလၢႆးလႄႈ ၶဝ်တေၵၢင်မၢၵ်ႇၵေႃႈလႆႈ ၶဝ်တေၶိုၼ်းၵၢင်ၶိုၼ်းၼိုင်ႈၵွၼ်ႇ။ ႁႂ်ႈပီႈၼွင်ႉၵူၼ်းမိူင်းႁဝ်းလႆႈၵႂႃႇယဵပ်ႇၼႆႉ ၵႂႃႇႁဵတ်းၼႆ ပေႃးႁဵတ်းၼၼ်မႃးၵေႃႈ သမ်ႉတေႁဵတ်းလႃႈ သမ်ႉတေၼႄၶူဝ်းလၢႆးၵေႃႈၼႆႉ။ ၶိုၼ်းယၢင်ႇၼႄၶူဝ်းလၢႆး မၼ်းယၢင်ႇႁဵတ်း ၶဝ်ၶႂ်ႈလႆႈတီႈႁူဝ်တီႈၼႃး တႅၵ်ႇ ပေႃးၶဝ်ၶႂ်ႈလႆႈဝၢၼ်ႈၼႆႉ ဝၢၼ်ႈၼႆႉ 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 ၶဝ်ၶႂ်ႈၶၢႆႉ ၶႂ်ႈၶၢႆႉၼႆႉ ၶဝ်တေၵၢင်ႁိုဝ်ၼၼ်ႉ ပေႃးၵၢင်ႁိုဝ် ပေႃးမၢၵ်ႇတႅၵ်ႇမႃးပုပ်ႉ ဢၼ်ၼႆႉ ၶူဝ်းလၢႆးၵေႃႈ ၼႆႉ လိုပ်ႈဢဝ်ၼႆႉ လိုပ်ႈၵူၼ်းဝၢၼ်ႈ ဢဝ်တီႈသူၼ်တီႈၼႃး ၶၢႆပိူၼ်ႈ မၼ်းပဵၼ်ၸိူင်ႉၼႆ ၽႅၼ်ၵၢၼ်ၶွမ်ႇမိဝ်ႇၼိတ်ႉၼႆႉ မိူၼ်ၼၼ်ၼေႃႈ ၽႅၼ်ၵၢၼ်ၶဝ်ၼၼ်ႉၼႃႇ တေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉၶဝ် ထွမ်ႇႁူၵေႃႈ ႁႂ်ႈမေႃၵုပ်ႉထွမ်ႇ၊ တႃၵေႃႈ ႁႂ်ႈမေႃတူၺ်း၊ ဢွၵ်းဢေႃၵေႃႈ ႁႂ်ႈမေႃဝူၼ်ႉ။ လၢႆးႁဵတ်းပိူၼ်ႈဢိုၼ်ၵူၼ်းၼႆႉ မၼ်းမိူၼ်ပိူၼ်ႈဢိုၼ်တႆး ၸူမ်တႆး ၼဵၵ်းတႆး။ ၵူၺ်းၵႃႈ တႆးမၢင်ၸုမ်းသမ်ႉငိူဝ်ႈ သမ်ႉႁဵတ်းၸွမ်းၽႅၼ်ပိူၼ်ႈ ပိူၼ်ႈတမ်းဝၢင်းဝႆႉပၼ် ပဵၼ်ၼႆ။ ဢၼ်ငိူဝ်ႈၽြႃးၼႆႉၵေႃႈ ၸုမ်းဝၢၼ်ႈႁၢမ်းၼႆႉၵေႃႈ ႁူႉၼေႃႈၼေႃႈ။ ဢၢႆႈလႂ်ၶဝ်ၵေႃႈ ႁဝ်းၵေႃႈဝႃႈၼႃႇ မၼ်းႁူႉသင် မၼ်းႁူႉသင် မၼ်းၵိၼ်ၶဝ်ႈ မၼ်းၸၢင်ႈႁူႉ ႁူႉဝႃႈမၼ်းၽိတ်းယူႇ မၼ်းၵေႃႈၸၢင်ႈႁူႉလိူဝ်လႆႈဢႃႈ။ ပိူၼ်ႈသင်ႇမႃး မၼ်းႁဵၼ်းၵေႃႈ ဢိုပ်းလူး မၼ်းယူႇဢမ်ႇလႆႈၼႃႇ။ မၼ်းယူႇၼႂ်းမိုဝ်းလိင်းၼႃႇ မၼ်းယူႇၼႂ်းမၢၵ်ႇမႆႉတူၵ်းမိုဝ်းလိင်းဢႃႈလူး မၼ်းၸၢင်ႈႁူႉ။ ပေႃးမၼ်းၵႃႈလႆႈ မၼ်းၸၢင်ႈႁဵတ်းဢဝ်ၵႃႈလႆႈႁဵတ်းဢႃႈ။ မိူၼ်ၶူဝ်းၶဵဝ် မၼ်းမိူၼ်ၼႆ မိူၼ်ၶူဝ်းၶဵဝ် မၼ်းဢူမ်ၶူဝ်းၶဵဝ်ဝႆႉ မၼ်းမိူၼ်ၼႆ ၸုမ်းၶူဝ်းၶဵဝ်ၵႂႃႇၼႃႇ။ မၼ်းၸၢင်ႈႁူႉ မၼ်းယူႇ မၼ်းပေႃးမေႃးၼႃႇ မၼ်းၵဵဝ်ႇမၼ်းယဝ်ႉၼႃႇ။ မၼ်းယူႇၼႂ်းသူပ်းမၼ်းဝႆႉယဝ်ႉၼႃႇ။ မၼ်းမိူၼ်ၼႆၶႃႈ ပီႈၼွင်ႉတႆးႁဝ်း ၶႂ်ႈပွင်ႇၸႂ်ဢိတ်းၼိုင်ႈ။ ၵမ်ႈၽွင်ႈဝႃႈ ႁူႉဝႃႈ လႃႇတႆး သႄႉတႆး မၼ်းၼၼ်ႉ ၶဝ်လူဝ်ႇမႃးၵႄႈပၼ်ဝႃႈ မၼ်းပဵၼ်ၸိူင်ႉႁိုဝ် ၸိူင်ႉႁိုဝ် ပဵၼ်ၶေႃႈပဵၼ်တၼ်း။ မၢင်ၵေႃႉၼႆႉ မၼ်းပွင်ႇၸႂ်ၶႃႈ ၵၢၼ်မိူင်းၼႆႉ။ ၵၢၼ်မိူင်းၼႆႉ မၼ်းပွင်ႇၸႂ် ပေႃးထွမ်ႇၵူၼ်း ထွမ်ႇၽၢႆႇလဵဝ် ဢမ်ႇလႆႈ တွင်ႈထွမ်ႇလၢႆလၢႆၽၢႆႇ ထွမ်ႇလၢႆတၢင်း လၢႆမၢတ်ႈ ဝူၼ်ႉဢဝ်ၵႂၢမ်းၽႂ်မၼ်း ဝႃႈၽႂ်လႂ်ႁဵတ်းလႂ် ၸုမ်းလႂ်ႁဵတ်း ဢၼ်တႄႉဢၼ်တူႉၼႆႉၵေႃႈ ထွမ်ႇဢဝ်ဝႆႉ တူၺ်းဢဝ်ၵေႃႈ ဝူၼ်ႉဢဝ်ၵေႃႈလဵဝ် ဢမ်ႇမီးတႅပ်းတတ်း ဢမ်ႇမီးမႃးတႅပ်းတတ်းပၼ်ၵၼ်လႆႈ ဝႃႈၸုမ်းလႂ်ၽိတ်းလႂ်ထုၵ်ႇ ႁႂ်ႈတူၺ်းဢဝ်ၵေႃႈလဵဝ် ဝူၼ်ႉဢဝ်ၵေႃႈလဵဝ်။ မႂ်ႇသုင်ၶႃႈ။